မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီးရူတ်ႉၾေႃႇၶျူၼ်ႇၼႃႇၶၼ်းၼိုင်ႈၼႆႉၶႃႈၼေႃႈ၊ ၶႃႈတေမႃးလၢတ်ႈၼႄဝႃႈ ပိူၼ်ႈလၢႆႈတိူမ်ၼမ်ႉလိပ်းမၼ်းၼၼ်ႉ ပိူၼ်ႈႁဵတ်းႁိုဝ်တိူမ်ၼႆႉၶႃႈၼေႃႈ။ မီးတႆးၵေႃႉလႄႈ ပီႈၼွင်ႉလၢႆၵေႃႉ တၵ်ႉၶဝ်ႈမႃးၼႃႇၶႃႈၼေႃႈ ဝႃႈႁႂ်ႈလၢတ်ႈၼႄပၼ်ၽွင်ႈၼႆႉၶႃႈဝႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းမႃးႁဵၼ်းႁူႉၸွမ်းၵၼ်ၶႃႈၼေႃႈ ဝႃႈမၼ်းတေပဵၼ်ႁိုဝ် ပိူၼ်ႈလႆႈတိူမ်ၸိူင်ႉႁိုဝ်ၼႆႉၶႃႈၼေႃႈ။ ၼႆႉၶႃႈ မၼ်းတေပဵၼ်ၼႆၶႃႈၼႃႇ။ ဢွၼ်တၢင်းသုတ်းတႄႉ မၼ်းတေမီးႁူဝ်ၶႃႈၼႃႇ ပဵၼ်ႁူၵ်းလဵမ်ႇမၼ်းၶႃႈၼႃႇ။ ဢဝ် ႁဝ်းၵေႃႈဢဝ်ၵိမ်းၼႆႉၵေႃႈ ၶၢႆႉဢွၵ်ႇၵၼ်လႃႈ။ ဢဝ်မၼ်းၼႆႉ မိူၼ်ၼႆၶႃႈ။ ဢေႃႈ ပေႃးဢဝ်ဢွၵ်ႇယဝ်ႉၵေႃႈ ႁဝ်းတေလႆႈဢဝ်ၵိပ်ႉၶႃႈၼႃႇၶႃႈၼႃႇ။ မၼ်းတေမီးတေႃႇၶဝ်ႈၵၼ်ၼႆၶႃႈၼႃႇ။ ဢဝ်ၵိပ်ႉၵၼ်ၼႆႉဢွၵ်ႇၵွၼ်ႇၶႃႈၼႃႇ။ ဢဝ်ၵိမ်းဢွၵ်ႇမႃး ရဝင်းၽၢင်ႉၼႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ မၼ်းမေႃႁၵ်းဢေႃႈ။ ဢဝ်ႁဵတ်းလွႆးလွႆးၶႃႈ။ ယႃႇပေႁိပ်ႈၶႃႈ ယႃႇပေၼႄၶႃႈၼႃႇ။ မၼ်းႁၵ်းဢေႃႈ မေႃႈၼမ်ႉႁဝ်းၵႂႃႇမဵဝ်းၶႃႈ မၼ်းမေႃႁၵ်းဢေႃႈ ၼႆၶႃႈ။ ယဝ်ႉၵေႃႈ ပီႈၼွင်ႉၶႃႈ တွင်ႈႁၼ်လမ်လမ်မၼ်းၶႃႈၼႆႉ။ ဢဝ်ဢၼ်လမ်လမ်ၼႆႉဢွၵ်ႇမႃးၶႃႈၼႃႇ ပီႈၼွင်ႉၶႃႈၼႃႇ။ ပေႃးဢမ်ႇမီးဢၼ်လမ်လမ်ၼႆႉၼႆၵေႃႈ တေလႆႈဢဝ်မိုဝ်းပိၵ်ႉဢဝ်ၶႃႈၼႃႇ။ ၵူၺ်းၵႃႈ ဢၼ်ၶႃႈၼႆႉသမ်ႉမီးၼႆၼေႃႈ။ ဢေႃႈ တေလႆႈဢဝ်ဢၼ်လမ်လမ်ၼႆႉၵေႃႈ ပိၵ်ႉဝႆႉၶႃႈၼႃႇ။ ပိူၼ်ႈပၼ်မႃးပႃးၼႃႇ ပီႈၼွင်ႉၶႃႈၼႃႇ။ ဢၼ်လမ်လမ်ၼႆႉ မၼ်းမီးၵႆမေႃႈၽၵ်းဢဝ်ၶႃႈၼႃႇ။ ပေႃးဢမ်ႇမီး တေလႆႈဢဝ်မိုဝ်းပိၵ်ႉၶႃႈၼႃႇ။ ၵူၺ်းၵႃႈ ဢၼ်ၼႆႉ ဢဝ်ၼႆႉပိၵ်ႉဢဝ်ၼႆႉၵေႃႈလႆႈၶႃႈ။ ယဝ်ႉၵေႃႈ ဢဝ်ၼမ်ႉသႂ်ႇၶႃႈၼႆၶႃႈ။ ဢဝ်ၼမ်ႉၵေႃႈ ဢဝ်ၼမ်ႉဢွႆႇႁိုဝ် ဢမ်ႇၼၼ်ၵေႃႈ ဢဝ်ၼမ်ႉပဝ်ႇ ႁႂ်ႈမၼ်းပဵၼ်ၼမ်ႉလီလီၶႃႈၼေႃႈ။ ယႃႇပေဝႃႈ ဢဝ်ၼမ်ႉႁွင်ႈၼမ်ႉႁႅင်ႈသႂ်ႇၶႃႈၼႃႇ၊ ဢဝ်ၼမ်ႉလီလီသႂ်ႇၶႃႈၼႃႇ။ လႄႈၼႆႉၵေႃႈ ဢဝ်ၵတေႃႉၶႃႈႁဝ်းၸိူင်ႉၼၼ်ၼႃႇ သႂ်ႇၶႃႈၼႃႇ ပီႈၼွင်ႉၶႃႈ။ မၼ်းတေၶဝ်ႈႁူးလႆႈၶႃႈ လီဢိတ်းၼၼ်ႉၶႃႈၼေႃႈ ပီႈၼွင်ႉၶႃႈၼေႃႈ။ ႁူးမၼ်းၵေႃႈ လဵၵ်ႉလဵၵ်ႉလွၵ်ႉလွၵ်ႉၼႆၶႃႈၼႄႇ။ ပေႃးႁဝ်းဢဝ်တၢင်ႇမဵဝ်းသႂ်ႇၼႆၵေႃႈ မၼ်းၵေႃႈ ၼၼ်ႉလႆႈၼႆၶႃႈၼေႃႈ။ ၼႆၵေႃႈ ႁဝ်းသႂ်ႇၶဝ်ႈၵႂႃႇ မၼ်းတေလႆႈတဵမ်ၼႆၶႃႈၼေႃႈ။ ႁႂ်ႈပႂ်ႉ ႁႂ်ႈတေႃႇၼမ်ႉဢွၵ်ႇမႃးၵၼ်ၼၼ်ႉၶႃႈၼႃႇ ပီႈၼွင်ႉၶႃႈၼႃႇ။ တိူမ် ႁႂ်ႈၼမ်ႉပေႃးဢွၵ်ႇမႃးၵႆတေႃႇၼၼ်ႉၼႃႇ။ ဢေႃႈ ႁႂ်ႈဢွၵ်ႇမႃးမိူၼ်ၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ႁႂ်ႈဢွၵ်ႇမႃးမိူၼ်ၼႆ တိူမ်လႆႈၶႃႈၼႃႇ။ ဢေႃႈ တိူမ် ႁႂ်ႈဢွၵ်ႇမႃးမိူၼ်ၼႆ ယဝ်ႉၵေႃႈ ထႅင်ႈၵေႃႉၶႃႈ ၵေႃႉလဵဝ်ၵေႃႈလႆႈၶႃႈ။ တိူမ်ၼႆၵေႃႈ ပေႃးဝႃႈမၼ်းဢွၵ်ႇမႃးၼႆၵေႃႈ ၸၼ်ၼႆၵေႃႈ ဢဝ်သဵပ်ႇသႂ်ႇၵႆယၢင် ၵႆတေႃႇၽၵ်းႁဝ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ၼႃႇ လူမ်းဢွၵ်ႇမႃး ပုတ်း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  ဢွၵ်ႇၶႃႈၼႃႇ။ ၸၼ်ၼႆၵေႃႈ ဢဝ်တေႃႇသဵပ်ႇသႂ်ႇႁႂ်ႈၼႆၶႃႈၼႃႇ။ ယဝ်ႉၵေႃႈ တိူမ်ၼႂ်းၼမ်ႉၼႆႉ ႁႂ်ႈတဵမ်တဵမ်ၼႆၵေႃႈ ဢဝ်ၵိပ်ႉသႂ်ႇႁႂ်ႈၼႆၶႃႈ ပီႈၼွင်ႉၶႃႈ။ မၼ်းၵေႃႈဢမ်ႇယၢပ်ႇႁၢင်ႈၶႃႈ ပီႈၼွင်ႉၶႃႈ။ ၵူၺ်းၵႃႈ ၵေႃႈပေႃးဢမ်ႇႁူႉၵေႃႈ မၼ်းၵေႃႈယၢပ်ႇၵႂႃႇၼႆ ပီႈၼွင်ႉၶႃႈၼေႃႈ။ ၼႃႇၶႃႈ ပေႃးယဝ်ႉၵေႃႈ ဢဝ်ၵိပ်ႉသႂ်ႇယဝ်ႉ ၼႂ်းၼမ်ႉႁဝ်းၼႆႉ ႁဝ်းတိူမ်ဝႆႉတဵမ်တဵမ်ၵႂႃႇၼႃႇ။ ၼမ်ႉမေႃႈၼမ်ႉႁဝ်းတိူမ်ႁႂ်ႈတဵမ်တဵမ်မိူၼ်ၼႆၶႃႈၼႃႇ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၵေႃႈဢဝ်ၶွင်ၽႃႁဝ်းၼၼ်ႉ ပိၵ်ႉသႂ်ႇၵေႃႈ သတၢတ်ႉတူၺ်းၵေႃႈယဝ်ႉၶႃႈ ပီႈၼွင်ႉၶႃႈ။ ၵူၺ်းၵႃႈ ၼမ်ႉမေႃႈၽၵ်းၼၼ်ႉ ဝႆႉၶိုင်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ ယႃႇပေဢဝ်သုင်ႁႅင်းၶႃႈၼႃႇ ဢဝ်ဝႆႉၶိုင်ႈၶႃႈၼႃႇ။ ပေႃးပိၵ်ႉၵေႃႈ ႁႂ်ႈၵေႃႈ ဢဝ်လူမ်းပဝ်ႇပဝ်ႇႁႅင်ႈႁႅင်ႈၵေႃႈ ယဝ်ႉၶႃႈ ပီႈၼွင်ႉၶႃႈ။ ယဝ်ႉၵေႃႈ ၶျႅၵ်ႉၶႂၢမ်းလဵၵ်ႉၼွႆႉ ႁႂ်ႈၵေႃႈဝႃႈ ဢၼ်လႂ်ႁဝ်းဢမ်ႇပႆႇသႂ်ႇၼႆၵေႃႈယဝ်ႉၶႃႈ ပီႈၼွင်ႉၶႃႈ။ မၼ်းၵေႃႈဢမ်ႇယၢပ်ႇႁၢင်ႈၶႃႈၼႄႇ။ သင်ပီႈၼွင်ႉၶဝ် ၶႂ်ႈထၢမ်လွင်ႈရူတ်ႉလွင်ႈၵႃး ဢီႈသင်သေဢမ်ႇဝႃႈၼႆ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈ။ ပီႈၼွင်ႉၶဝ် ၶႂ်ႈသင်ႇၶွင်မိူင်းထႆးၼႆၼႆႉၵေႃႈ လၢတ်ႈမႃးၶႃႈ၊ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈ။ မႂ်ႇသုင်ၶႃႈ။